ဢေႃႈၶႃႈ မႂ်ႇသုင်ၶႃႈ ၼႂ်းၶလိပ်ႉၼႆႉၼႆၵေႃႈ ၼႆႉႁႃႉ ဢွၼ်ပၼ်တူၺ်းၼမ်ႉထူမ်ႈၵၼ်ၼေႃႈ။ ၸွမ်းၼင်ႇတီႈ မိူၼ်ၼင်ႇ ၸွမ်းၼင်ႇၼႂ်းၶၢဝ်ႇ ၵူႈတီႈတီႈၼႆၵေႃႈ လႆႈႁၼ်ဝႃႈ ၼမ်ႉထူမ်ႈ ႁဝ်းႁဝ်းႁႅင်းႁႅင်းၼႆၵေႃႈ ဢၼ်ၼႆႉၵေႃႈ မိူၼ်ၵၼ်ၶႃႈ။ ၼႆႉၵေႃႈ ၼမ်ႉထူမ်ႈၶႃႈၼေႃႈ။ ဢၼ်ၼႆႉတေပဵၼ် ၶၢဝ်းယၢမ်းႁူဝ်ၶမ်ႈၶႃႈၼေႃႈ၊ ၶၢဝ်းယၢမ်းႁူဝ်ၶမ်ႈၼႆႉၶႃႈ၊ ၶၢဝ်းယၢမ်းႁူဝ်ၶမ်ႈၼႆႉ ထူမ်ႈမွၵ်ႈၵၼ်ၼႆႉ ယွၼ်ႉဝႃႈ ၾူၼ်တူၵ်းမႃးတိတ်းတေႃႇၵၼ်ၼႆႉၶႃႈ၊ ထူမ်ႈႁႆႈထူမ်ႈသူၼ်ၶႃႈၼေႃႈ ဢၼ်ၼႆႉ။ ၼႆႉ ၸွမ်းၼႂ်းသူၼ်ၼႆႉလႄႈ တေပဵၼ်ၼမ်ႉၵႂႃႇမူတ်းၼႃႇႁႃႉ။ ၼႆႉ ပဵၼ်ၼမ်ႉလၢႆလၢႆဢႃႉ။ ဢၼ်ၼႆႉတေပဵၼ်သူၼ်ၵူဝ်ႇၵူဝ်ႇၶႃႈၼႃႇ ၼမ်ႉထူမ်ႈ။ မၼ်းတူၵ်း တူၵ်းယဝ်ႉၵေႃႈ တူၵ်းၼၵ်းတႄႉၼၵ်းဝႃႈ ယဝ်ႉၵေႃႈ သမ်ႉတူၵ်းႁိုင်ၶႃႈၼေႃႈ၊ တူၵ်းဢဝ်ပဵၼ်ၸူဝ်ႈမူင်း မၼ်းဝႃႈၼႆၶႃႈ။ ဝႃႈတူၵ်းႁိုင်လႄႈ တူၵ်းပဵၼ်ၸူဝ်ႈမူင်းၼႆၵေႃႈ မိူၼ်ၼႆၶႃႈၼႆႉ။ ထူမ်ႈမူတ်းဢႃႉ။ ၸွမ်း ဢၼ်ၼႆႉၵေႃႈ ၼႆႉ ၸွမ်းတႃႈၸွမ်းတၢင်းၵေႃႈ တေပဵၼ်ၼမ်ႉမူတ်းၼႃႇၼႃႇ။ ဝေလႃးမၼ်းၵေႃႈ ၵႂႃႇလႆႈမႃးလႆႈယူႇၼႆၶႃႈ ဢၼ်ၼႆႉတႄႉ။ မၼ်းဢမ်ႇၸႂ်ႈပဵၼ်သဵၼ်ႈတၢင်းလူင် မိူၼ်ၸိူင်ႉဝႃႈ ၵႃးၵႂႃႇမႃး မၼ်းပဵၼ်ၼႂ်းသူၼ်ၼၼ်ႉၼႃႇ။ ဢၼ်ၼႆႉတေပဵၼ်ၶၢဝ်းယၢမ်းႁူဝ်ၶမ်ႈဢဝ်ၵၼ်ၼႃႇ၊ ၶၢဝ်းယၢမ်းႁူဝ်ၶမ်ႈၼႆႉ ၼမ်ႉမၼ်းပႆႇလူတ်းၵွၼ်ႇၶႃႈၼႆႉ။ ၼႆႉ ၸိူင်ႉၼႆၵေႃႈ ထူမ်ႈၸွမ်းႁွင်ႈၸွမ်းႁိူၼ်းပႃးၼေႃႈ။ ဢၼ်ၼၼ်ႉၵေႃႈ တေပဵၼ်ၶႅမ်ႉၵူၼ်းငၢၼ်းၶွင်သူၼ်ၼၼ်ႉၶႃႈၼႃႇ။ ၼႆႉ မၼ်းၵေႃႈ တင်းတိုၵ်ႉလီယူႇၼႃႇ၊ မၼ်းပႆႇထိုင်ၼႂ်းႁွင်ႈၶႃႈၼေႃႈ။ မၼ်းတိုၵ်ႉႁႃထူမ်ႈၸွမ်းတၢင်းတႂ်ႈၵူၺ်းၼႆၶႃႈ။ ပဵၼ်ၼမ်ႉမူတ်းၼႃႇၼႃႇ။ ၸိူဝ်းၼႆႉၵေႃႈ မၼ်းၵေႃႈတေပဵၼ်ၶႅမ်ႉၵူၼ်းငၢၼ်း တေပဵၼ်ၶႅမ်ႉၵူၼ်းငၢၼ်းတွၼ်ႈ ၶႅမ်ႉၵူၼ်းငၢၼ်းပီႈၼွင်ႉတႆးၼႆႉၶႃႈၼေႃႈ။ ၼႆႉၵေႃႈ ၼႆႉၶႃႈ ၸွမ်းၼႆႉ ပဵၼ်ၼမ်ႉမူတ်းဢႃႉၼႆႉ။ ဢၼ်ၼႆႉၵေႃႈ တေပဵၼ်ၶႅမ်ႉလၢႆလၢႆၼႃႇ ပဵၼ်ၶႅမ်ႉၵူၼ်းငၢၼ်းၶႃႈၼႃႇ။ ၼႆႉ မၢင်တီႈၼႆႉၵေႃႈ လႆႈဝႃႈ ၼမ်ႉလၢႆသဵဝ်ႈလၢႆႁႅင်းဝႆႉၵွၼ်ႇၶႃႈၼႃႇ လၢႆၸဵဝ်းပႆႇၸႂ်ႈ။ ဢၼ်ၼႆႉ တီႈၵၼ်ၼႆႉၼႆႉ ထူမ်ႈၵူႈပီၶႃႈၼႃႇ။ ပေႃးဝႃႈၾူၼ်တူၵ်းႁႅင်းၼႆတႄႉ ဢမ်ႇၵၢင်ပီၵေႃႈ ႁူဝ်ပီ ဢမ်ႇႁူဝ်ပီၵေႃႈ ႁၢင်ပီႁႂ်ႈၼႆႁႃႉ။ ထူမ်ႈၵူႈပီၵူၺ်းၼႃႇ မၼ်းဢမ်ႇႁၢဝ်ႈႁႅင်းမိူၼ်ၸိူင်ႉၼင်ႇပိူၼ်ႈလူင်းၶၢဝ်ႇလူင်းငၢဝ်းၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ မီးၼင်ႇၼႆၵူၺ်းၶႃႈၼေႃႈ။ ၼႂ်းၶလိပ်ႉၼႆႉၵေႃႈ တေပဵၼ်လွင်ႈၼမ်ႉထူမ်ႈၼႆၶႃႈၼေႃႈ။ မႂ်ႇသုင်ၶႃႈ။